ထိုင်တီႈၽႃယဝ်ႉ ထိုင်တီႈၽႃယဝ်ႉၼႆၵေႃႈ တူၺ်းလူး တူၺ်းလူး လွမ်ပူၵ်းလွမ်ဝွမ် တွမ်ဝႆႉတႃႇသေႇ ၶူဝ်ႁိၼ်းယုင်ႈၶူပ်း တိူဝ်ႉၺႃးၼိူဝ်ႉၸႂ်လုၵ်ႈယိင်းၵဝ် ဝႃႈၼႆၼႄႇၼေႃႈ။ သင်ဝႃႈၶူပ်းမိူဝ်းလုၵ်ႈလၢင်းယူႇဢမ်ႇၸႃႉ ယေႃးၵႃႇတိူဝ်ႉဢိတ်းၼႆႉ ထိုင်တီႈတူၺ်းၼႃႈတႃပေႃႈလေႃးမႄႈပေႃႈငဝ်လွင်ႈ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ၸႃႇ။ သင်ဝႃႈသွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႄႇ သင်ဝႃႈသွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈတွမ်ႉတွမ်ႉ တေၵိၼ်သမ်ႉဝႃႈမွမ်ႇမွမ်ႇ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃႈလေႃးမႄႈႁၢင်ႈ သေသွင်ပႃး။ ထိုင်တီႈပေႃႈယႂ်ႇမႃး ဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႃႈယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ သင်တၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈမႅင်ႇ လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ် ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵျႃႇမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေဢဝ် ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်သိုၼ်ႇၵတ်းၼႆႉ။ သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေဢဝ်ၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ၼႆႉၵူဝ်ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပူၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆး သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႂ်းတီႈၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇၵႂၢင်ႈ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်းသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တူဝ်ၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇဢေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃးၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်းယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင်ၶႃႈဢေႃႈ ၶႃႈဢေႃႈၼေႃႈ။ မေႃဢုပ်ႇၶၢႆလႆႈပေႃး မေႃယေႃႈၶၢႆလႆႈၵႃႈ မေႃၵႃႈမေႃၶၢႆ လၢႆပီဢမ်ႇယၢပ်ႇ မေႃဢုပ်ႇမေႃၶႆႈ လႆႈၵေႃႉသေၼမ် မေးပိူၼ်ႈယႃႇၵဝ်း မေးႁဝ်းၸင်ႇဢမ်ႇႁၢႆႉ မေးၼူၵ်ႉၸွၵ်ႇ ဢမ်ႇဢွၵ်ႇၶႆႇၼူၵ်ႉတူႈ မေႃလိၵ်ႈၸင်ႇၵေႃႉၸၢႆး မေႃလၢႆးၸင်ႇၵႃႈယႂ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈ ၵူႈၸိူဝ်ႉၸၢတ်ႈ ပီႈၼွင်ႉဢမဵဝ်း ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမဵဝ်း ၽူႈထွမ်ႇငိၼ်းႁဝ်းၶႃႈ ၽူႈလူတူၺ်းၸွမ်း တိတ်းတၢမ်း သိုပ်ႇသၢၼ်ပဵင်း ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸဵမ်မၼ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သူၼ်ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမဵဝ်းႁဝ်းၶႃႈ ၸိူဝ်းၸႃႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ယူႇၼႃႈၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သူၼ်တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႉ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249. ၸေႇတီႇပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၶႃႈပေႃႈၸေႇတီႇပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တီႈၸႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတိၼ်ဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇလႆႈယိၼ်း တၢင်းလႅင်ႉ FM တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်ႉ ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈၵျႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး တူဝ်တွၼ်းသေလႄႈ ပုၼ်ႈၽွၼ်းသႅင်ၾႆး တိၼ်ဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ထွင်ႇပိုင်ႈပၼ် ႁႂ်ႈလႆႈမျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ် လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ထႅဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်းပၢၵ်ႇသၢႆႉ ႁႂ်ႈမႃး ဝၵ်းပၢၵ်ႇၶႂႃ ႁႂ်ႈတဝ်ႈၶဝ်ႈ ႁႂ်ႈၵိုၼ်းငိုၼ်း ႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ တေႃႇပေႃးလႆႈႁူပ်ႉထူပ်း ၽႂ်ထၵ်ႉ ပႂ်ႉႁူပ်ႉထူပ်းထၢင်ႇထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၸိူဝ်းၸႃႉလႆႈသျႄးပၼ်ပႃးၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႃးၵေႃႈ လႆႈယိၼ်းၼမ်ၵႂၢမ်း တႆးပၢၼ်ၵဝ်ႇ ၶွင်ၸၢႆးၽႃႉလင်ၶႃႈ ယုၵ်ႉယွင်ႈၵုင်ႇၵူၼ်းမုၼ်ငဝ်း မုၼ်ငဝ်းၶွင်ပေႃႈမႄႈၸဝ်ႈၵျေးၸူးဝႃႈ ႁၵ်ႉလုၵ်ႈႁၵ်ႉလၢင်းတၢၼ်ႇလႂ် မီးတၢင်းမဵတ်ႉတႃႇသဵတ်ႈၸႃႇ တေႃႇလုၵ်ႈလၢင်းတၢၼ်ႇလႂ် ၵၢင်ၸႂ်ပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပၢၼ်ပဵၼ်ၵူၼ်း ယႃႇပေလႆႈလိုမ်းၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်လႄႈ ႁႃၽွင်းယၢမ်းတႃႇတီႈတေလႆႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း တေႃႇပေႃႈမႄႈၸဝ်ႈၵျေးၸူးလႄႈ ၽူႈမီးၵုင်ႇမီးမုၼ် တေႃႇႁဝ်းၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ ၵႂၢမ်းပုၵ်ႈတီႈၼိုင်ႈ တီႈလႆႈလွမ်မူၼ်ႈတူၼ်ႈၸႂ်ပၼ်ၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းယွတ်ႈမိူင်းၶႃႈ ၼွင်ႉပႂ်ႉယူႇၼႃႈ ၼႆႉ ပီႈၼွင်ႉႁဝ်းၶႃႈၼေႃႈ ၼၢင်းယိင်းႁဝ်းၶႃႈၼေႃႈ ပေႃးလႆႈထွမ်ႇယိၼ်းၼင်ႇၼႆ ၵူၼ်းၸၢႆးၽူႈလႂ်ၵေႃႉလႂ်ၵူၼ်းလႂ် ဢလူဝ်းလူဝ်း လႆႈယိၼ်းၽူႈပဵၼ်ၵေႃႉႁၵ်ႉ ၽူႈပဵၼ်မေးၼၢင်း ယုမ်ႉယုမ်ႉယႃႉယႃႉ သူပ်းမေႃဢႃႇၼႃႇ မေႃယုမ်ႉတေႃႇႁဝ်း လူလွမ်လုမ်းလႃး တၢင်းမူတ်းသႂ်ၵႃႇယ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ဢလူဝ်းလူဝ်း တဵမ်လူၺ်ႈလွင်ႈတၢင်းသဵတ်ႈၸႃႇတြႃး မဵတ်ႉတႃႇတြႃးယဝ်ႉ။ ၼႃႈႁိူၼ်းတႃယေး တႃႇတီႈတေတႅၵ်ႇယၢႆႈယုင်ႈယၢႆႈ မၼ်းမီးၶႃႈ။ မိူၼ်ၼင်ႇၼမ်ႉၵႂၢမ်းၼႆႉ ၵႂၢမ်းမူၼ်ႈၵႂၢမ်းပျေႃႇ တီႈလႆႈပိုတ်ႇၽုၺ်ႇပၼ်ၼႆႉ ၸွင်ႇႁၼ်ၶႃႈ လႆႈထွမ်ႇလႆႈယိၼ်းၵၼ်ယဝ်ႉ။ ဢူဝ်း ပႅၵ်ႉသမ်ႉဝႃႈ မိူဝ်ႈၵၢင်ဝၼ်းမႃး ၼႃႈၵၢၼ်ႁဝ်းသုၵ်ႉယုင်ႈ ယၢပ်ႇၽိုတ်ႇယၢပ်ႇၵိၼ်းတၢၼ်ႇလႂ် ၺႃးလႃႉၺႃးထႃႉတၢၼ်ႇလႂ် ႁိူဝ်ႇလႆႈၶႆႈယွႆႉတၢၼ်ႇလႂ် ႁဝ်းလႆႈထွမ်ႇယိၼ်းၼင်ႇၼႆၵေႃႈ တၢင်းႁိူဝ်ႉတၢင်းဢူၼ်ႈတၢင်းဢွၼ်ႇၶွင်ႁဝ်း မၼ်းၵေႃႈႁုင်ႁၢႆၵႂႃႇ ႁဝ်းၵေႃႈၵိၼ်ၵေႃႈဝၢၼ် ၼွၼ်းၵေႃႈလပ်းသေလႄႈ တႃႇႁဝ်းတေလုၵ်ႉၶိုၼ်ႈမႃးႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼႂ်းဝၼ်းမႂ်ႇထႅင်ႈ ဢလူဝ်းလူဝ်း ဢဵၼ်ႁႅင်းႁဝ်းမၼ်းၵေႃႈ ဢမ်ႇႁိူတ်ႇဢမ်ႇႁႅင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼေႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် ၽၢၵ်ႇတွၼ်ႈ ယိပ်းယိုၼ်ႈသူင်ႇပၼ် ႁႂ်ႈပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၸွမ်းတိတ်းတၢမ်းသိုပ်ႇသၢၼ် ပိင်ႇထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼၢင်းယွတ်ႈမိူင်းၼႆႉၵေႃႈ ႁွင်ႉၵူပ်ႉၵူႈၵၼ်တင်း ၸၢႆးသိူဝ်ၼုမ်ႇၶႃႈ ယူႇၼႂ်းၶႅပ်းၵႂၢမ်း တေဢၢၼ်းလႆႈယူႇမွၵ်ႈႁၢင်ႈလီ ႁၼ်ၵေႃႈႁၼ်ယူႇလၢႆလၢႆၼၼ်ႉၼႃႇ။ ၵႂၢမ်းသွင်ပုၵ်ႈၼႆႉ တီႈမၼ်းလိုဝ်းလင် ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ၼၢင်းယွတ်ႈမိူင်းၵေႃႈ ၼမ်ႉၵႂၢမ်းၵေႃႈဢမ်ႇတေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ဢွၼ်တၢင်းသုတ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပွႆးၵိၼ်ယႂ်ႇတၢၼ်းလူင် ၼႂ်းပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်သြႃႇသမႃႇ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမႅတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႈ ၽႃၼမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး၊ ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈၼၼ်ႉၼေႃႈ တေလႆႈႁူမ်ႈႁွမ်းပွင်ၵၼ်ယဝ်ႉၵေႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း တေမႃးယွၼ်းမဵတ်ႉတႃႇမင်ႇၵလႃႇ ၽတ်းႁေႃး ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၼေႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်ထွင်း ပိၵ်ႉႁႂ်ႈလီလီသေလႄႈ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တႅမ်ႈပဵၼ်လိၵ်ႈထႆးၵေႃႈလႆႈ လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇလႆႈ။ ၸဝ်ႈတၵႃႇၵေႃႈ တိုၵ်ႉၵႂႃႇလႆႈပႆလႆႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ လူႇၵၢပ်ႈဢၢပ်ႈဝႆႈ ၸၢတ်ႈၼႆႉၸၢတ်ႈၼႃႈၼႄႇ လူႇပၼ်ပူႇပၼ်ၼၢႆး သြႃႇသမႃးႁဝ်းၼႄႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပေႃႈသိပ်းမႄႈသိပ်း ပေႃႈၵဵပ်းမႄႈၵဵပ်း ၽူႈမီးၵုင်ႇမုၼ်တေႃႇႁဝ်းၼႄႇ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇၼႄႇ လႆႈသဵင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇတေႃႇၼႃႈၶဵင်ႇၽြႃးသေလႄႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ ဢမ်ႇၼၼ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ပႃးၵၼ်ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၵႂႃႇႁူမ်ႈႁွမ်းပွင် ပူႇၸေႃႇလႆႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေၵႂႃႇတီႈလမ်းပုၼ်း တီႈဝၢင်းၸဝ်ႈမႄႈၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၵေႃႈလႆႈ၊ တေၵႂႃႇတီႈတၢင်းလွႆတဝ်ႇ တၢင်းႁွတ်ႈ တူင်ႇဝဵင်း ၸႄႈဝဵင်းႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈၵေႃႈလႆႈၶႃႈၼေႃႈ။ တီႈၸွမ်တွင်းမီးၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈ၊ ၶၢမ်ႈလွႆဢိၼ်းထၼူၼ်းၵႂႃႇၼေႃႈ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း တႃႇပီႈၼွင်ႉႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈ ၸိူဝ်းၸႃႉတႆႈႁႃၵၢၼ်ႁႃငၢၼ်းၼႄႇ တႆႈလွင်ႈၼႃႈၵၢၼ်ၼႄႇ ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ သူးတွင်းတိူင်ႇၼင်ႇႁိုဝ် တေလႆႈႁူပ်ႉထူပ်းထိုင်ၺႃး ပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီလီ ဢမ်ႇၶီဢမ်ႇလိူတ်ႈဢမ်ႇမႆႈ ဢမ်ႇလႆႈ တႃႇတီႈတေမၢပ်ႇမႂ် တႃႇတီႈတေလႆႈႁႅမ်ငႅၼ်းတေႃႇၵၼ် တႃႇတီႈတေလႆႈလီၸင်းလီၸၢၼ်းတေႃႇၵၼ် သူးတွင်းတိူင်ႇဝၼ်းမိူဝ်ႈၽုၵ်ႈၼႆႉၶႃႈ။ ဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 14 ၼႆႉၼေႃႈ လွင်ႈတၢင်းႁၵ်ႉတၢင်းပႅင်း ၵဵဝ်ႇလူၺ်ႈၵူၼ်းလႄႈၵူၼ်းၼင်ႇၵၼ် ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီလီ ပဵၼ်ပုၼ်ႈၽွၼ်းလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ထိုၵ်ႈၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၽိတ်ႈပၢင်း ပူႇၸေႃႇၵူဝ်းၵႆႇတႆႈ ထွင်ႇပိူင်ပၼ် ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇလႄႈ ထွင်ႇပိူင်ပၼ် ႁႂ်ႈပိုတ်ႇၽုၺ်ႇပၼ် သဵၼ်ႈတႃႈသၢႆတၢင်း ပိုတ်ႇၽၵ်းတူၵၢၵ်ႇသေႃး သဵၼ်ႈတၢင်း တႃႇႁဝ်းယူႇၵိၼ် ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ႁဝ်းတေလႆႈၸၢမ်ႇၸေႈၸိမ်ႇ ႁူပ်ႉထူပ်းထိုၵ်ႇၺႃး ငိုၼ်းၶမ်းပိတ်ႉၸေး တီႈမၼ်းလမ်ႇလိူင်ႇၵႂႃႇၼႃႈ။ ဢဝ်ၽႆးၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႃႇသွင်လုၵ်ႈဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယႅၵ်ႉတူၺ်းသဝ်လဵၵ်း ႁူမ်ႈပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃႇ ဝၼ်းၵၢၼ်း တီႈ 13 ၶႃႈ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ။ ပေႃးပဵၼ်လိူၼ် 3 ၵေႃႈ ပဵၼ်လိူၼ်မႃႉၶၢမ်ႇၶွင် ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ပၢတ်ႈပဵၼ်ဝၼ်း ဢွၼ်တၢင်းသုတ်း။ လိူၼ် 3 ငိူင်ႉဝႄႈ တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃ တႃႇႁဵတ်းလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ဢမ်ႇတဵမ်ပၢၵ်ႇ ပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းဢင်းၵႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တီႈၸႃႉ သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ဢမ်ႇဝႃႈဝၼ်းပႅတ်ႈ ဢမ်ႇဝႃႈဝၼ်းထုၼ်းၵေႃႈယဝ်ႉၼေႃႈ ပေႃးပဵၼ်လုၵ်ႈဝၼ်းဢင်းၵႃႇ ၸဵမ်ဝၼ်းဖုင်ႇၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း ၸၢၵ်ႈထႆၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉ ၼႂ်းဝၼ်းဢင်းၵႃႇ။ ဢမ်ႇလႆႈႁၢမ်ႈသီးၶႃႈ ၽႂ်လႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် မိူဝ်ႈပူၼ်ႉမႃး ပူႇႁဝ်းၼၢႆးႁဝ်း ပိူၼ်ႈႁူပ်ႉထူပ်းထိုၵ်ႇၺႃးမႃး ဢွၼ်တၢင်းႁဝ်းၼႆလႄႈ ၽႂ်လႂ်လႆႈသိုဝ်ႉၺႃးဝၼ်းဢင်းၵႃႇ မၼ်းၵႆႉလူႉၵႆႉသုမ်း ၵႆႉၵွႆၵႆႉပၢဝ်ႉႁဝ်း ၵႂႃႇၶိတ်ႉတူၵ်းႁူၺ်ႈတူၵ်းလွႆ ၵႂႃႇလူႉၵႂႃႇသုမ်း ဢဝ်ဢသၢၵ်ႈသၢႆၸႂ် ၵႂႃႇပႅတ်ႈၸွမ်းၵႄႈၵိဝ်ႇၵၢင်တၢင်း ၵႆႉလႆႈၺႃးၽေးၵိုင်ႉၵၢင်ႉ ၽေးယႂ်ႇၽေးလူင် မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၺႃးၼႂ်းဝၼ်းဢင်းၵႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတီႈၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၽဝ်ႁႆႈၽဝ်ၼႃးၽဝ်သူၼ်ပႃးၼေႃႈ။ လွင်ႈၽဝ်ၶၢဝ်းႁႅင်ႈၼင်ႇၼႆ ဢမ်ႇလီၽဝ်ၶႃႈ။ ႁဝ်းၵူၼ်းလႄႈၵူၼ်းၼင်ႇၵၼ် ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ၼေႃႈ ယႃႇပေၽဝ်လႃးလႃး မိူင်းမၼ်းတေမူဝ်း ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ ပၢၼ်ပေႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ၵမ်းလူႉႁၢႆတၢႆပႅတ်ႈၵၼ်ၶႃႈ။ ၵႂႃႇယူႇတီႈမႂ်ႇႁိုဝ် ၸိူင်ႉႁိုဝ်ၼႆ ဢမ်ႇယူႇလီၼႄၼႆ ၵမ်းလႆႈလူႉႁၢႆတၢႆပႅတ်ႈၵၼ်ၼၼ်ႉၼႃႇ မရၼယုၵ်ႉ ဢမ်ႇလီယုၵ်ႉၶၢႆႉၼေႃႈ။ မၼ်းမိူဝ်ႈၼႆႉပဵၼ်မူၺ်ႉလွင်ႈၼႃႈလိၼ် ဢမ်ႇလီတီႈၸႃႉဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ငိူင်ႉဝႄႈၶႃႈ ၽီၵိၼ်မူ ဢမ်ႇလီတီႈၸႃႉသိုဝ်ႉမူမႃးလဵင်ႉ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်ႇၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် လႄႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ၽုၼ်ၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ မွၵ်ႇႁွင်ႉၶႂၼ် ၶႂၼ်ၵေႃႈမႃးယူႇ ပေႃးလွင်ႈၽုၵ်ႇသွမ်ႈတႄႉ ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမေႃး ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း သၢႆၶူၼ်ႁူဝ်လႆႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ လီတႃႇဝုၼ်ၽုၼ်ၽွၼ်း တႃႇတီႈတေသိုဝ်ႉသတ်းမႃးလဵင်ႉ ၵူၺ်းၼႃႇဝႃႈ ႁႂ်ႈငိူင်ႉဝႄႈၵေႃႈ မူမဵဝ်းလဵဝ်ၶႃႈ သတ်းတၢင်ႇမဵဝ်းလႆႈလီ ၼႂ်းဝၼ်းမိူဝ်ႈၼႆႉ ဢဝ်သတ်းၶဝ်ႈလွၵ်းၶဝ်ႈလဝ်ႈၶဝ်ႈၶွၵ်ႈဝႃႈ ၸႃႉၸိူဝ်းၼႆႉ ႁႂ်ႈမၼ်းတွင်းလၵ်း တွင်းၶွၵ်ႈ တွင်းလဝ်ႈ ႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႃႇသေႇ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း ပဵၼ်သတ်းလဵင်ႉၵေႃႈ ပဵၼ်ပိတ်ႉၸေးႁဝ်းလူး ၼင်ႇႁိုဝ်တေဢမ်ႇလႆႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပီႈၼွင်ႉႁဝ်းၶႃႈၼေႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃးၵၢၼ်ႇ မိူင်းၽၢင်ၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပွတ်ႇၸေႇတီႇပၢၼ်ၵဝ်ႇ ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမိူင်းငၢႆးဢေႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင် တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ယူႇတီႈၼၼ်ႈ ၸမ်တေသဵင်ႈယဝ်ႉၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႇ တီႈသႅင်ႇပိုၼ်ၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ တီႈပဵင်းလူင် သဵင်ႈယဝ်ႉၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ။ ယဝ်ႉၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ သႅင်ႇယႂ်ႇၼၼ်ႉၶႃႈၼေႃႈ။ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉၵေႃႈ ပိူဝ်ႈဝႃႈပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၼႂ်းၼႃႈႁိူၼ်းလဵဝ်ၵၼ်ၼႄႇ မိတ်ႉသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီတေႃႇၵၼ်ၼႄႇ ၸႃႉၸိူဝ်းၼႆႉ။ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တီႈႁွမ်ငိုၼ်းၶမ်းပိတ်ႉၸေးႁဝ်းဝႃႈ တေႁဵတ်းႁၢင်ႈႁဵတ်းၽၢင် ၼႂ်းလုၵ်ႈဝၼ်းဢၢင်ႇၵႃႇ ၼမ်ႉၵၢမ်ႇၵိဝ်ႇၸတႃႇ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ သွင်သီၼႆႉ ပိူၼ်ႈလႄႉၵၼ်ဢဝ်မႃးသုင်းသွင်ႇၸႂ်ႉ ပိူၼ်ႈလႄႉၵၼ်ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇယဝ်ႉ ဢမ်ႇလႄႉၵၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီၶၢဝ်သီလိူင်ၶႃႈ။ ၵူၺ်းၼႃႇ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တီႈႁွမ်ပွင်ပိၵ်ႉၸေးငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ။ လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵူၼ်းဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ လုၵ်ႈဝၼ်းဢၢင်ႇၵႃႇ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ယဝ်ႉၵေႃႈ လႄႉၵၼ်ငိူင်ႉဝႄႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပဵၼ်ၼင်ႇၼႆၶႃႈၼေႃႈ။ ၼမ်ႉၵၢမ်ႇၵိဝ်ႇၸတႃႇ ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉတၢင်းမႄႈသူၺ်ႇ လွႆဝႃႇဝီး လွႆၸၢင်ႉ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေးႁဵတ်းသင် လီဢွမ်ႇလီႁဵတ်းသင်ၶႃႈ ႁူမ်ႈႁွမ်းပွင်ယဝ်ႉ ပႂ်ႉထႃႈထွမ်ႇယိၼ်းယူႇဢေႃႈ လႆႈၶႃႈၼေႃႈ။ ၵမ်းတေမႃး သိုပ်ႇၽတ်းႁေႃးၼႄပၼ်ၶႃႈ ပီႈၼွင်ႉႁဝ်းၶႃႈ ထွမ်ႇယိၼ်းၼမ်ႉၵႂၢမ်းၶွင် ၼၢင်းၼုမ်ႇမၢဝ်း တီႈႁွင်ႉၵိုၵ်းၵၼ် ၼႂ်းၶႅပ်းၶူၺ်လဵဝ်ၵၼ် တင်းၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ။ ဢၢပ်ႇၼမ်ႉတႃ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ပၼ် ဢမ်ႇလၢတ်ႈၵႂၢမ်းလႆႈ သမ်ႉၶႂ်ႈယုမ်ႇၵေႃႈ ၼွင်ႉၸႂ်လီ ၵူမ်ႈႁူဝ်သေ ၼႃႈၸွင်ႇၽၢႆႇ ဢၢပ်ႇၼမ်ႉတႃ။ ၸူမ်းတီႈတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး ပဵၼ်ၶုင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးပႃးၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းၼုမ်ႇမၢဝ် ႁွင်ႉၵူပ်ႉၵူႈၵၼ် ၼႂ်းၶႅပ်းၶူၺ်လဵဝ်ၵၼ် တၢင်းၸၢႆးလၢဝ်ပိူင်ၶႃႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ပိူၼ်ႈႁွင်ႉဝႃႈ ဢၢပ်ႇၼမ်ႉတႃ ႁဝ်းတေမႃးႁေႃးဝႃႈ ယၢတ်ႇၼမ်ႉတႃၵေႃႈ လႆႈၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸၢႆးၵမ်ႇၽူၼ်း ၼၢင်းၼိုင်ႈၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 ဝၢတ်ႇ လူႇပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈၶမ်းပီး ယဝ်ႉၵေႃႈ လုၵ်ႈၸၢႆးၵမ်ႇမိူင်း ၼႆၶႃႈၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 100 ဝၢတ်ႇ လူႇၵၢပ်ႈဢၢပ်ႈပၼ် ပေႃႈၸၼ်တႃႉ မႄႈယဵင်းၶႃႈၼေႃႈ။ ပဵၼ်ဝတ်ႉထုငိုၼ်း 100 ဝၢတ်ႇ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ မႄႈၵမ်ႇပီးၶႃႈ။ ဢၼ်ၼႆႉၼႆႉ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ လူႇၵၢပ်ႈဢၢပ်ႈပၼ် ၸၢႆးသေႃးယႃႉၶႃႈ ၼႂ်းတူင်ႈၼႂ်းထွင်ႇ ပွင်ၵၼ်မႃး ပဵၼ်ဝတ်ႉထုငိုၼ်း တင်းသဵင်ႈ 400 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸၢႆးမွင်း ၼၢင်းယွတ်ႈ မွၵ်ႇၶမ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ပီႈၼွင်ႉၼေႃႇလႄႈ လွႆဢၢင်ႇၶၢင်ၶႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 60 ဝၢတ်ႇ ဢၼုမေႃးတၼႃႇ သႃႇထုၸွမ်း ႁူမ်ႈလူၺ်ႈမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇၶႃႈ တႃႇၼတၢင်းလီ ၵွင်မူးၵုသူဝ်ႇၶႃႈ ႁူမ်ႈႁွမ်းၸွမ်း ပေႃႈၸေးလေး မႃးလႆႈ 5 ပီ ပီၼႆႉ ပေႃႈၸေးလေး ဢၼုမေႃးတၼႃႇ သႃႇထု ၵုသူဝ်ႇ ၵျူဝ်းမျႃးမျႃး ႁႂ်ႈၵျႃႉ ႁႂ်ႈလီ ႁႂ်ႈမၢၵ်ႈမီး ႁႂ်ႈတူဝ်ႈ ႁႂ်ႈတွၼ်း ပုၼ်ႈၽွၼ်းသႅင်ပႆ တီႈၼၢင်းၽိူၵ်ႇဢၢင်ႇၶၢဝ် မျႃးထွင်မျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ ၸၢမ်ၸေႈၸိမ်ႇတင်ႈ ယူႇလီမၢၵ်ႈမီးငိုၼ်းၶမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ဢၼုမေႃးတၼႃႇ သႃႇထုၸွမ်း ပေႃႈလုင်းၶမ်းၸိုၼ်ႈ မႄႈပႃႈၶမ်း မႄႈပႃႈၶမ်းဢေးၶႃႈ လုၵ်ႈၸၢႆး ၸၢႆးထၼၽတ်း ယဝ်ႉၵေႃႈ ၼၢင်းသႅင်ႁၢၼ် ယဝ်ႉၵေႃႈ လၢၼ်ၸၢႆး ဢီးၶိဝ်းသၢင်ႇ တင်းႁေႃတင်းႁိူၼ်းတင်းယေး လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈ ၽယွင်းတႅင်ႇ မွၵ်ႇယၢၵ်ႈ ၶဝ်ႈတႅၵ်ႇ ဝတ်ႉထုငိုၼ်း 106,160 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ ဢၼ်ၼႆႉၵေႃႈ ၸၢႆးယုတ်ႉထၵၢၼ် မေႇထူႇ ၼၢင်းၵွင်တိပ်ႉ ၽုတ်ႉထဝူင်ႇၶႃႈ ၼၢင်းပၢတ်ႈႁိူၼ်း 169 ဢူဝ်ႈ ပီႈၼွင်ႉတၢင်းတႃႈၶီႈလဵၵ်းၶႃႈ ၼႆႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 600 ငိုၼ်းထႆး 600 ဝၢတ်ႇ ပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ မႄႈထဝ်ႈၵီႇ ၽေႃးထိ ႁူမ်ႈလူၺ်ႈ လုၵ်ႈလၢင်းလုၵ်ႈလၢၼ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ဝတ်ႉထုငိုၼ်းထႆးထႅင်ႈ 500 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မူးၵုသူဝ်ႇ ႁူမ်ႈလူၺ်ႈ ၽယွင်းတႅင်ႇၼေႃႈ မွၵ်ႇယၢၵ်ႈ ၶဝ်ႈတႅၵ်ႇၶႃႈ။ တႃႇၼတၢင်းလီ ၸၢႆးသႅင် ၼၢင်းၸူး ၶျူးဝူင်း ၸၢႆးၽုတ်ႉၶႃႈ ယူႇတၢင်းၽႃတႅၵ်ႇဢေႃႈ ပီႈၼွင်ႉတၢင်းမႄႈသၢႆၶႃႈၼႆႉၼေႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ လိူဝ်သေၼၼ်ႉ မဝ်ႇၵႃႈ တႃႇၼတၢင်းလီ ၵွင်မူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ပေႃႈပႅင်း ယူႇတၢင်းပႃႇသၵ်းငၢမ်း တႃႈၶီႈလဵၵ်းၶႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်လူၺ်ႈ မွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်းထႆးထႅင်ႈ 202,220 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၼၢင်းၽွင် ဢိၼ်းသမုတ်ႉၶႃႈ ယဝ်ႉၵေႃႈ ၸၢႆးဢွင်ႇ ၸၼ်လီၶႃႈ ၸၢႆးသႃႇ ယူႇတၢင်းသၼ်လူင် ၼင်ႈပၢတ်ႈႁိူၼ်း 114 ၶႃႈ ပီႈၼွင်ႉတၢင်းမႄႈသၢႆၶႃႈ ယူႇၼႆႉၼေႃႈ။ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ဝတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 101 ၶၼ် 2112 ဝၢတ်ႇငိုၼ်းထႆး ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇၶႃႈ။ ၸိူဝ်းၸႃႉႁဝ်းလႆႈပဵၼ်ၸဝ်ႈတႃႇၼႃႉ ၸဝ်ႈဝေႇယႃႇဝိၵ်ႉၸဝ်ႈ ၸဝ်ႈတၵႃႇ ၸွမ်းၵၼ်ၼႆၵေႃႈ ပေႃးထိုင်ၽွင်းယၢမ်းဝၼ်းတၼင်းၼူၺ်ႇ ဝၼ်းတီႈ 3 လိူၼ်မီးၼႃး ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း လိူၼ် 3 လွင်ႈ 8 ၶမ်ႈ ၵၢင်ၶမ်ႈမႃး ဢၢပ်ႇၼမ်ႉၵိၼ်ၶဝ်ႈယဝ်ႉၵေႃႈ ႁႅၼ်းဢဝ်ၼမ်ႉယၢတ်ႇၼေႃႈ မႃးယၢတ်ႇလူင်းတီႈၼႃႈလိၼ်မိူင်း ၼႂ်းဝၢင်းႁိူၼ်းႁဝ်းလႄႈ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၽႆးၸပ်းတႆႈသေလႄႈ ပၵ်းလူင်းတီႈၼႃႈလိၼ်မိူင်း ယၢတ်ႇၼမ်ႉလူင်း ဝူၺ်ႇမဵတ်ႉတႃႇ ထႅင်ႈပၢတ်ႇၼိုင်ႈၶႃႈ။ တေပဵၼ်ပုၼ်ႈၽွၼ်းလီၼႃႇ ပၢၼ်ပဵၼ်ၵူၼ်း ႁဝ်းလႆႈၵိူတ်ႇပဵၼ်ၵူၼ်းပႅတ်ႈလၢႆ ပီႈၼွင်ႉႁဝ်းၶႃႈၼေႃႈ။ လႆႈႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇဝႆႉ ၽူႈလႂ်လႆႈႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်းဝႆႉ ၵူၼ်းၵေႃႉၼၼ်ႉ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တေလႆႈၵိူတ်ႇမႃးယူႇၼႂ်းၵႄႈၵၢင်တၢင်းၸေႈၸုင်ႇ ၽွမ်ႉၽဵင်ႇ ၵူႈသမ်ႇၵူႈလွင်ႈ ဢမ်ႇဝႃႈတၢင်းႁၢင်ႈလီလႅပ်ႈလဝ်း ငိုၼ်းၶမ်းပိတ်ႉၸေးဝႃႈ တီႈယူႇတီႈၵိၼ်တီႈသဝ်းဝႃႈ ပၢၼ်လႂ်ၵေႃႈယဝ်ႉ ၵူၼ်းႁဝ်းပေႃးလႆႈႁဵတ်းႁၢင်ႈသၢင်ႈပွင်ဝႆႉ တၵ်းတေလႆႈၵိူတ်ႇယူႇၼႂ်းၵႄႈၵၢင်တၢင်းၸေႈၸုင်ႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီလႄႈ လႆႈၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်သၢင်ႈပႃႇရမီႇၸွမ်းၵၼ်ၶႃႈ။ မိူၼ်ၼင်ႇတၢင်းမႄႈသၢႆတႃႈၶီႈလဵၵ်းၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇ ၵူဝ်းၵႂႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈတင်းလၢၼ်ႉသွင်ၶႃႈ။ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင် ၸၼ်တဵင်ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆးသေလႄႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈၼၼ်ႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉဢေႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၼႆလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇၼႂ်းၽွင်းယၢမ်းလိူၼ် 3 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ မီးဝၼ်းပွၵ်ႉတေႃႇႁူးၼေႃႈ မိူဝ်ႈၽုၵ်ႈၶႃႈ။ ပွၵ်ႉတေႃႇႁူး ဝၼ်းပုတ်ႉတီႈ 14 ၵျႃႇသပတေး၊ ဝၼ်းၽတ်းတီႈ 15 သွၵ်ႉၵျႃႇ၊ ဝၼ်းသုၵ်းတီႈ 16 ၸၼေႇ၊ ဝၼ်းသဝ်တီႈ 17 ၶႃႈ။ ဝၼ်းၸၼေႇ ဝၼ်းသဝ်တီႈ 17 ၼၼ်ႉ တေပဵၼ်လိူၼ် 3 မႂ်ႇ 8 ၶမ်ႈၶႃႈ၊ ၶိုၼ်းမႂ်ႇ 8 ၶမ်ႈ ပဵၼ်ၼင်ႇၼႆၶႃႈ။ ဝၼ်းသိၼ်ဝၼ်းၽြႃးၼေႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈလဵင်ႉၵၼ် ဝၼ်းတီႈ 15 လႄႈ 16 ၼေႃႈ၊ 17 ၼၼ်ႉ လီလဵင်ႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃး ၵူၺ်းၼႃႇ ႁဝ်းၶႃႈတေလႆႈတၢင်ႇသွမ်းတေႃႇ မၼ်းပဵၼ်ၽိင်ႈထုင်းၶိူဝ်းလီ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၵေႃႈ ဢမ်ႇလီလဵင်ႉၶႃႈ ပွၵ်ႉတေႃႇႁူး ဢမ်ႇလီလဵင်ႉၸဝ်ႈတီႈၸဝ်ႈတၢင်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵေႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ယူႇၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၵမ်းလဵဝ်ၶႃႈ။ ၼႂ်းဝဵင်းပၢင်မၢၵ်ႇၽႃၼေႃႈ ဝၢၼ်ႈလၵ်းထႆး မွၵ်ႈၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႈၸမ်ပေႇၼေႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ မီးမၢႆၽူင်းၵေႃႈ တွႆႇသၢႆမၢႆၽူင်းႁႃၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆၼေႃႈ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်း ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၶႃႈ ၵမ်းတေမႃးသပ်းလႅင်းၼႄပၼ် ယွၼ်းလွမ်မုၼ်တူၼ်ႈၸႂ်ပၼ် မႄႈထဝ်ႈတီႈယူႇတၢင်းလွႆဢၢင်ႇၶၢင် လႄႈ မႄႈပႃႈတီႈယူႇတၢင်းဝဵင်းႁႅင်ၶႃႈ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉတၢင်းလမ်းပုၼ်း လမ်းပၢင်း တၢင်းမိူင်းၵွၵ်ႇ ၶႂ်ႈထွမ်ႇယိၼ်းၼမ်ၵႂၢမ်းၶွင်ၼၢင်းမုၼ်းမိူင်း ႁူမ်ႈလူၺ်ႈတင်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉပႃႇသၵ်း ပီႈၼွင်ႉပုင်းထုၼ်ၼေႃႈ။ ၸၢင်ႈသေလိုမ်းလႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၸၢင်ႈသေလိုမ်းလႃႈၼေႃႈ ၼၢင်းယိင်းၵေႃႈ မီးမၢၵ်ႇႁူဝ်ၸႂ် မိူၼ်ၼင်ႇႁဝ်းပဵၼ်ၵူၼ်းၸၢႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢဝ်ပႅတ်ႈ ဢဝ်ပႅတ်ႈၵႂႃႇတိၵ်းတိၵ်းသေလႄႈ သူပ်းတႄႉလၢတ်ႈၸႂ်ဢမ်ႇၸွမ်း ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆဢေႃႈ။ ၼမ်ၵႂၢမ်းပုၵ်ႈၼႆႉ ထိုင်လႆႈႁွင်ႉဢွၵ်ႇမႃးပဵၼ် ၵႂၢမ်းလီၵႂၢမ်းၵျႃႉၶွင်ၼၢင်းမုၼ်းမိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၶႃႈ ပေႃးႁဝ်းမေႃၼပ်ႉယမ်တေႃႇၵၼ် ဢၢၼ်းၼႃႈတေႃႇၵၼ် မၼ်းတေပဵၼ်ပုၼ်ႈၽွၼ်းလီၼႃႇၶႃႈ၊ တေပဵၼ်ႁိူၼ်းပဵၼ်ယေးဢေႃႈ၊ တေပဵၼ်ၶိင်းသထေး ၼၢႆးသထေး မီးပီႈၸေးၼမ်လိူင်ႇၵႂႃႇၼႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈ တုၵ်ႉၶၵေႃႈဢမ်ႇႁူမ်ႈ ၶီမီးၵေႃႈဢမ်ႇႁူမ်ႈၸၢမ်ႇ မီးမႃးၵေႃႈ ႁုပ်ႈဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈၽူဝ် ပၢႆႈပႅတ်ႈလုၵ်ႈပႅတ်ႈမေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈလႂ်ၵေႃႈ ဢမ်ႇပဵၼ်ႁိူၼ်းပဵၼ်ယေးသေပွၵ်ႈဢႃႈ။ ပေႃးၸိူင်ႉၼင်ႇၼၼ် တုၵ်ႉၶႁႂ်ႈႁူမ်ႈ ၶီမီးႁႂ်ႈႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ပၢၼ်ပဵၼ်ၵူၼ်းၼၼ်ႉၵေႃႈ ယႃႇပေလႆႈႁဵတ်းဝူတ်ႈႁဵတ်းၵၢမ်ႇ ယႃႇပေလႆႈမိူၵ်ႈလိူင်ႇတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်သေလႄႈ ပၢၼ်ပဵၼ်ၵူၼ်းႁဝ်းၵေႃႈ သၢင်ႈပႃႇရမီႇၽွၼ်းလီၵုသူဝ်ႇ ၸွမ်းၵၼ်ၼေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းၼေႃႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈၼေႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ တီႈလႆႈတွင်ႈထၢမ် တီႈသႅင်ႇၵွင်ႈၼႃႇလီႇ ပပ်ႉပျႃးၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈၼေႃႈ။ ၼႅတ်ႈၽႂ်းဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈၼေႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုတ်ႉ တေႃႇႁူးဝၼ်းပုတ်ႉ တီႈ 14 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇ ၶိုၼ်ႈ 5 ၶမ်ႈ ယဝ်ႉၵေႃႈလိူၼ် 3 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ် 3 မူၼ်း ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ် တေမီးၶိုၼ်ႈၼႂ်းဝၼ်းၸၼေႇ ဝၼ်းသဝ် တီႈ 24 ၼႂ်းလိူၼ်ႁူဝ်တီႈ 2 ၼႆႉၶႃႈ။ ဝၼ်းၼၼ်ႉတေပဵၼ်လိူၼ် 3 မူၼ်းၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇ ပုတ်ႉထႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်း ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပုတ်ႉထႁူးၶိူဝ်းတႆး ငိူင်ႉဝႄႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ လွင်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းၶႃႈ။ တၢင်းႁိူင်း ပိုင်ႈသႂ်ႇၽႃႈတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇသမႃး ၵုင်ႇၵူၼ်းမုၼ်ငဝ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင် လႆႈလီဢေႃႈ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉမႄႈၸူဝ်ႈ သၼ်သၢႆး တၢင်းမိူင်းၽၢင် ပီႈၼွင်ႉတၢင်းမိူင်းပဝ်ႈ ပီႈၼွင်ႉဝဵင်းပႃႇပဝ်ႈ ၸႃႉၸိူဝ်းၼႆႉၼေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးၶႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈ ပဵၼ်ဝၼ်းမႁႃႇသလေႃးၵပႃႇ ၶဝ်ႈသႆးၶႃႈ ၶဝ်ႈငၢႆးဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပဵၼ်ၼင်ႇၼႆၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇၶႃႈ ၸိူဝ်းၸႃႉဢုပ်ႉပိူင်ႇ ၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ်ဝႃႈ ဢဵတ်းၼၼ်ႉ တီႈတေပဵၼ်ၽူႈဢုပ်ႉပိူင်ႇ ၵႂႃႇဝၼ်းတႃႇမိူဝ်းၼႃႈ ဢႃႇၼႃႇတေႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ သူးတွင်းတိူင်ႇတႆႈမိူဝ်ႈၽုၵ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈဢုပ်ႉပိူင်ႇၼႃႈၵၢၼ်ဝႃႈ ၼႃႈႁိူၼ်းဝႃႈ ဢုပ်ႉပိူင်ႇၵၢၼ်ၵျွင်းႁွင်ႈဝတ်ႉဝႃႈ ဢုပ်ႉပိူင်ႇၵူၼ်းဢမျႃးတင်းၼမ်မႃး ၸႃႉၸိူဝ်းၼႆႉ ၼင်ႇႁိုဝ်ဝႃႇသၼႃႇပႃႇရမီႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းဢဝ်ဝၼ်းမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၸိူဝ်းၸႃႉတေၸႃႉႁဵတ်းႁႅၵ်ႈယဝ်ႉ မိူဝ်းၼႃႈ ငိုၼ်းၶမ်းတေၼမ်လိူင်ႇၵႂႃႇၼႃႈ။ ၶိင်ႇၼႃႇလီႇၵွင်မွင်းယၢမ်း တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ပေႃးပဵၼ်ၵၢင်ၼႂ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉၼႆၵေႃႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈလၢင်းၶိူဝ်းၼႆႉ ၵပ်းသိုပ်ႇတီႈတၢင်းယၢၼ်းၵေႃႈလႆႈ တီႈသႅင်ႇ ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ ပီႈၼွင်ႉတႆးႁဝ်း တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ မီးဝၼ်းထီႉ 14 15 16 17 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ တၼ်းၶိုတ်းၵၼ်ယူႇၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁူပ်ႉထူပ်းထိုၵ်ႇၺႃး ပေႃႈလဵင်ႉမႄႈလဵင်ႉလႄႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တႃႇဝုၼ်ႇပုၼ်ႈၽွၼ်း လႆႈႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈယဝ်ႉ လႆႈၵျၢင်ႉလီၵမ်လီၵေႃႈယဝ်ႉ လႆႈသၢင်ႈပႃႇရမီႇ ၽွၼ်းလီၵုသူဝ်ႇ ၸၢတ်ႈလႂ်ပၢၼ်လႂ်ၵေႃႈ ပဵၼ်ပွၵ်ႈမျႃႉထွၵ်ႈပၼ် ထွင်ႇပိူင်းပၼ်ၼမ် ၵၢမ်ႇၵျူဝ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ႇၶိုၼ်ႈ ႁႂ်ႈမီးတၢင်းသိၼ်သႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။